ၵျၢမ်းဢၼ်ႁေႃးတြႃး ၵၼၢၼ်းလူင် 8 ႁူဝ်ၶေႃႈ ယႃႇပေလိုမ်းၽြႃးပဵၼ်ၸဝ်ႈ ၵၼၢၼ်းဢွၼ်ႇ 1 တေႃႇထိုင် 20။ လွင်ႈၼင်ႇႁိုဝ် သူတၵ်းဢသၢၵ်ႈတၵ်းလိပ်းလႄႈ ယႂ်ႇၽႄႈၼမ်ၶိုၼ်ႈမႃး ဢိၵ်ႇတင်း လွင်ႈၼင်ႇႁိုဝ် သူတၵ်းလႆႈၶဝ်ႈလႄႈ ၸမ်ၸႃးမိူင်း ဢၼ်ထႃႇဝရႃႉၽြႃး တိူင်ႇဝႃႈဝႆႉ တီႈပူႇမွၼ်ႇသူၸိူဝ်းၼၼ်ႉၸိုင် သူတၵ်းလႆႈႁဵတ်းသတိ ပႂ်ႉၵမ်ပႂ်ႉၸွမ်း ပိင်းၺၢပ်ႈတြႃး ၵူႈၸိူဝ်ႉၵူႈပိူင် ဢၼ်ၵဝ်သင်ႇလၢတ်ႈဝႆႉ တီႈသူ ဝၼ်းမိူဝ်ႈၼႆႉၼၼ်ႉဢေႃႈ။ သူတၵ်းလႆႈၶုၵ်းၸႂ်လႆႈၶႆႈၸႂ်ထူပ်း သဵင်ႈတင်းသုတ်းသဵင်ႈသဵင်ႈ ဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ဢွၼ်သူသူင်ႇ ၵႃႈၼႂ်းထိူၼ်ႇ 40 ပီ ဢၼ်ပူၼ်ႉမႃးယဝ်ႉၼၼ်ႉ ႁႂ်ႈလႆႈၶျႃႉတူဝ်သူ တူၵ်းတီႈတႅမ်ႇသေလႄႈ ၸၢမ်းတူၺ်းသူ ႁႂ်ႈႁူႉလွင်ႈဢၼ် ၸွင်ႇသူမီးၸႂ်ဢၼ်ၶႂ်ႈပႂ်ႉၶႂ်ႈၵမ် လွင်ႈပိင်းၺၢပ်ႈမၼ်းၸဝ်ႈ တင်းလၢႆႁိုဝ် ဢမ်ႇမီးႁိုဝ်ၼၼ်ႉဢေႃႈ။ လွင်ႈၼၼ်ႉလႄႈ မၼ်းၸဝ်ႈၶျႃႉသူ တူၵ်းတီႈတႅမ်ႇလႄႈ ပၼ်ႁႂ်ႈသူ ၶၢမ်ႇဢိုပ်းၶၢမ်ႇယၢၵ်ႈသေယဝ်ႉ ဢဝ်ၼႃႇမႃႉ ဢဝ်မႃႇၼႃႉ ဢၼ်သူဢမ်ႇႁူႉ ဢၼ်ပူႇမွၼ်ႇသူ ဢမ်ႇတွၼ်ႉႁူႉၼၼ်ႉ လဵင်ႉလူသူ ႁႂ်ႈသူလႆႈႁူႉလွင်ႈဢၼ် ၵူၼ်းတၵ်းလႆႈဢဝ်ၶဝ်ႈမုၼ်း လဵင်ႉၸႂ်ၵူၺ်းဢမ်ႇၸႂ်ႈ၊ တၵ်းလႆႈဢဝ်တင်း ၵႃႈၼင်ႇဢၼ်ထႃႇဝရႃႉၽြႃး လၢတ်ႈဝႆႉၼၼ်ႉ လဵင်ႉၸႂ်ၼၼ်ႉဢေႃႈ။ ဢၼ်ဝႃႈၼၼ်ႉဢေႃႈ။ ၼႂ်း 40 ပီ ၼႂ်း 40 ပီ ပူၼ်ႉမႃးယဝ်ႉ ၶူဝ်းၼုင်ႈဢၼ်သူၼုင်ႈမႂ်ႇၼၼ်ႉ ယင်းဢမ်ႇၵဝ်ႇဢမ်ႇမွင်၊ တိၼ်သူၵေႃႈ ဢမ်ႇၵႂ်ႈဢမ်ႇပွင်း။ သူတၵ်းလႆႈ ၶႆႈၸႂ်ဝူၼ်ႉၸႂ်တူၺ်း လွင်ႈဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ သင်ႇသွၼ်သုင်းမႃႉသူ မိူၼ်ၸိူဝ်ႉၼင်ႇ ပေႃႈသင်ႇသွၼ်သုင်းမႃႉ လုၵ်ႈၸၢႆးမၼ်းၼၼ်ႉဢေႃႈ။ ပိူဝ်ႈၼႆလႄႈ သူတၵ်းလႆႈပႂ်ႉၵမ် ပႂ်ႉၸွမ်းပိင်းၺၢပ်ႈတြႃး ထႃႇဝရႃႉၽြႃးပဵၼ်ၸဝ်ႈသူ ႁႂ်ႈလႆႈၸွမ်းသဵၼ်ႈတၢင်း မၼ်းၸဝ်ႈၵႃႈမီးၼၼ်ႉလႄႈ ယူႇသေၵူဝ်ယမ်မၼ်းၸဝ်ႈဢေႃႈ။ လွင်ႈမၼ်းၸမ်ႉ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူၼၼ်ႉ ဢဝ်သူသူင်ႇ ၵႃႈတီႈမိူင်းဢၼ်လီဢၼ်ငၢမ်း မိူင်းဢၼ်တဵမ်ဝႆႉတင်း ၼမ်ႉႁွမ်ၼမ်ႉၵႄး ၼမ်ႉဢွၵ်ႇႁူး ၼမ်ႉႁွင်ႈဢၼ်ဢွၵ်ႇ ၵႃႈၼႂ်းႁူၺ်ႈၼႂ်းလွႆ မိူင်းဢၼ်တဵမ်ဝႆႉတင်း ၶဝ်ႈၵျူင်ႇ ၶဝ်ႈမူးယေႃး တူၼ်ႈမၢၵ်ႇၸပႅတ်ႈ တူၼ်ႈမၢၵ်ႇလိူဝ်ႇ သၢင်းၽေႃး တူၼ်ႈမၢၵ်ႇၸၢင်ႉ မိူင်းဢၼ်တဵမ်ဝႆႉတင်းၼမ်ႉမၼ်းသၼ်ႇလူၼ်ႇတင်းၼမ်ႉၽိုင်ႈ မိူင်းဢၼ်ယင်းဢမ်ႇလူဝ်ႇၵႃႈသင်ထႅင်ႈလႃးလႃးလႄႈ လႆႈၵိၼ်ဢိမ်ႇၵိၼ်တဵမ် မိူင်းဢၼ်တဵမ်ဝႆႉတင်းမၢၵ်ႇႁိၼ်လဵၵ်းလႄႈ လႆႈၶုတ်းဢဝ်တွင်းလႅင် ၵႃႈၼႂ်းလွႆၼၼ်ႉဢေႃႈ။ မိူဝ်ႈဢၼ်သူၵိၼ်ဢိမ်ႇၵိၼ်တဵမ်ၼၼ်ႉၸိုင် ယွၼ်းယွင်ႈယေႃး ထႃႇဝရႃႉၽြႃးပဵၼ်ၸဝ်ႈသူ ၵွပ်ႈပိူဝ်ႈ မိူင်းဢၼ်လီငၢမ်း ဢၼ်မၼ်းၸဝ်ႈဢီးလူပၼ်တီႈသူၼၼ်ႉတႃႉ။ ႁဵတ်းသတိသေလႄႈ ယႃႇပေႁႂ်ႈလူင်လိုမ်း ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၼႂ်းလွင်ႈတၢင်းဢၼ်သူဢမ်ႇပႂ်ႉဢမ်ႇၵမ်ၸွမ်းပိင်းၺၢပ်ႈ ၽြႃးပဵၼ်ၸဝ်ႈ ဢိၵ်ႇတင်းၼႂ်းလွင်ႈတၢင်းဢၼ်မၼ်းၸဝ်ႈၸီႇယၢင်ႇဝႆႉ တင်းထုင်းၽိင်ႈတြႃးတင်းလၢႆ ဢၼ်ၵဝ်သင်ႇလၢတ်ႈဝႆႉတီႈသူ ဝၼ်းမိူဝ်ႈၼႆႉၸိူဝ်းၼၼ်ႉ။ ပေႃးဢမ်ႇၼၼ် မိူဝ်ႈဢၼ်သူလႆႈၵိၼ်ဢိမ်ႇၵိၼ်တဵမ် လႆႈႁဵတ်းႁိူၼ်းႁဵတ်းယေး ဢၼ်လီဢၼ်ငၢမ်း ၽုင်ဝူဝ်းၽုင်သူဝ်းသူယႂ်ႇၼမ်ၶိုၼ်ႈမႃး ငိုၼ်းၶမ်းသူယႂ်ႇၼမ်ၶိုၼ်ႈမႃး ၵွပ်ႈ ၼမ်ၶိုၼ်ႈမႃး ဢုၵ်ႉၸႃႇၶူဝ်းလဵင်းသူယႂ်ႇၽႄႈၼမ်ၶိုၼ်ႈမႃး ၸိူဝ်းၼၼ်ႉၸိုင် ၵူဝ်ႁူဝ်ၸႂ်သူမီးတၢင်းဢၼ်မႃႇၼႃႉၸႂ်သုင်မႃးလႄႈ တၵ်းလူင်လိုမ်းထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၼုၵ်ႈဢဝ်သူဢွၵ်ႇသေၵႃႈၼႂ်းမိူင်းဢႆႉၵျုပ်ႉတု တီႈဢၼ်လႆႈၶၢမ်ႇ တီႈဢၼ်ၵေႃႈလႆႈၶၢမ်ႇႁဵတ်းမႃး သူလႆႈၶၢမ်ႇႁဵတ်းမႃး ဢဝ်သူသူင်ႇထမ်ႈပေႃး ပူၼ်ႉထိူၼ်ႇလူင်ဢၼ်လီၵူဝ်လီႁႄႈ တီႈ ဢၼ်ငူးၾႆး ဢိၵ်ႇတင်း မႅင်းၵူၼ်ႈ ငေႃးလိူင် မီးလိၼ်ဢၼ်ႁႅင်ႈ ဢၼ်ႁွင်ႈ ဢမ်ႇမီးၼမ်ႉ ဢမ်ႇမီးၼမ်ႉမီးၼႆး။ မၼ်းၸဝ်ႈႁႂ်ႈၼမ်ႉဢွၵ်ႇသေၵႃႈၼႂ်းမၢၵ်ႇႁိၼ် ဢဝ်မႃႇၼႃႉဢၼ်ပူႇမွၼ်ႇသူ ဢမ်ႇတွၼ်ႈႁူႉၼၼ်ႉ လဵင်ႉလူသူၵႃႈၼႂ်းမိူင်းႁဝ်း လဵင်ႉလူသူၼႃႇ လဵင်ႉလူသူၵႃႈၼႂ်းထိူၼ်ႇ ႁႂ်ႈလႆႈၶျႃးသူတူၵ်းတီႈတႅမ်ႇသေလႄႈ ၸၢမ်းတူၺ်းသူသေယဝ်ႉ ႁဵတ်းၵျေးၸူးတီႈၶဝ်ၸိူဝ်းဢၼ်ႁွတ်ႈထိုင်တီႈသုတ်းသူၼၼ်ႉယဝ်ႉ။ သူတေလၢတ်ႈၵႃႈၼႂ်းၸႂ်သူလႄႈဝႃႈ ၵွပ်ႈတၼ်းၶူဝ်း ဢိၵ်ႇတင်း တၢင်းဢၼ်မိူင်းႁဝ်းၵတ်ႉၶႅၼ်ႇလႄႈ ႁဝ်းလႆႈၸေးၸိမ်ႇၼႆႉယဝ်ႉ ဝႃႈၼင်ႇၼႆယူႇ။ သူတၵ်းလႆႈၶုၵ်းၸႂ် လႆႈၶႆႈၸႂ်ထူပ်း ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူဢေႃႈ။ လွင်ႈမၼ်းၸမ်ႉ မၼ်းၸဝ်ႈပၼ်တၢင်းၵတ်ႉတၢင်းၶႅၼ်ႇ ဢၼ်ၸၢင်ႈလႆႈၸေးၸိမ်ႇၼၼ်ႉ တီႈသူ ႁႂ်ႈပတိၺၢၼ်ႇတြႃးမၼ်းၸဝ်ႈ ဢၼ်မၼ်းၸဝ်ႈတႅင်ႇဝႃႈဝႆႉ တီႈပူႇမွၼ်ႇသူၸိူဝ်းၼၼ်ႉ တၵ်းလႆႈႁဵတ်းၼၼ်ႉ လႆႈတေပဵၼ်ၸိူဝ်ႉၼင်ႇဝၼ်းမိူဝ်ႈၼႆႉၼၼ်ႉသေဢေႃႈ။ ပေႃးသူလူင်လိုမ်း ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူသေလႄႈ ၸွမ်းလင်ၽြႃးတၢင်ႇသူႇတၢင်ႇပႃးလႄႈ ႁဵတ်းဝၢတ်ႈၵူဝ်းၵွႆႇၶဝ်ၸိုင် ဝၼ်းမိူဝ်ႈၼႆႉ ၵဝ်ၶၢမ်ႇသၢၵ်ႈသေႇယူႇၽၢႆႇၼႃႈသူ လွင်ႈတၢင်းဢၼ်သူတၵ်းႁွတ်ႈထိုင် တၢင်းလူႉတၢင်းလႅဝ် ဢမ်ႇမၢၼ်ႇၶၼ်ပဵၼ်ၼၼ်ႉဢေႃႈ။ ၸိူဝ်ႉၼင်ႇၵူၼ်းမီး ဢၼ်ထႃႇဝရႃႉၽြႃး ႁဵတ်းလူႉလႅဝ်ၵႂႃႇ တီႈၽၢႆႇၼႃႈသူၼၼ်ႉ သူတၵ်းလႆႈႁွတ်ႈထိုင်တၢင်းဢၼ်လူႉလႅဝ် ၵွပ်ႈပိူဝ်ႈဢၼ်သူဢမ်ႇတွၼ်ႉဢမ်ႇႁၼ် သူ ၵွပ်ႈပိူဝ်ႈဢၼ်သူဢမ်ႇထွမ်ႇဢမ်ႇဢဝ်ၵႂၢမ်းထႃႇဝရႃႉၽြႃး ၽြႃးပဵၼ်ၸဝ်ႈသူၼၼ်ႉဢေႃႈ။